တေၽတ်းဢၢၼ်ႇလူၵႂႃႇ ဢၼ်လႆႈမႃးပၼ်ဢဵၼ်ပၼ်ႁႅင်း တီႈမူႇဝဵင်းသႅင်တႆးႁဝ်းၶႃႈၼႆႉၼႆ လႆႈမႃးတွၼ်ႈသူးပၼ်ၶႃႈၶဝ် ယိင်းသဵင်ၼုမ်ႇ တီႈမႃးသၢႆလွၼ်ႉၶိူဝ်း သူးမႃးတီႈမုၵ်ႉၸုမ်း ၸၢတ်ႈတႆးႁဝ်းၶႃႈ ၵဵင်းမႆႇ သူးငိုၼ်းမႃး 100 ဝၢတ်ႇၼႆၶႃႈၼေႃႈ။ ႁႂ်ႈႁဵတ်းၵႂၢမ်းမၢၵ်ႇၽၢၵ်ႇတွၼ်ႈပၼ် ဢၼ်ပီႈၼွင်ႉမႃးၵိၼ်မႃးလူလႄႈ ဢၼ်လႆႈမႃးလူႇ လူႇဝွင်ႇပွင်သွမ်းႁဝ်းၶႃႈ ယွၼ်းသူးမႃး ဝိူဝ်းသၢင်ႇလွင်း 21 ၼႆၶႃႈၼေႃႈ။ သူးမႃးတီႈယိင်းသဵင်ၼုမ်ႇၼႆဢေႃႈၶႃႈ။ ယိၼ်းၸူမ်းၶွပ်ႈၸႂ်ဝႆႉထႃႈဢွၼ်တၢင်းၶႃႈၼႃႈ။ ဢေႃႈ တီႈၶႃႈၼေႃႈ တီႈၶႃႈ မိူဝ်ႈၼႆႉမိူဝ်းၼႃႈ ၶႃႈ 10 ၼိဝ်ႉယွၼ်းပဵၼ်မွၵ်ႇၵႃႇယႃႇ 5 ၼိဝ်ႉၼၢင်းၶႃႈယွၼ်းပဵၼ်တီႈတဝႃႇ ပၼ်ၵေႃႈၵၢၼ်ႁဵဝ်ႈႁွမ်။ ဢဝ်ၶႃႈ ယိၼ်းၸူမ်းၶႃႈ။ သင်ဝႃႈမိူဝ်ႈၼႆႉ လိၼ်ၸိင်ႇသႅင်ၼုမ်ႇမႃး ၶႃႈတေဢွၵ်ႇၵႃႇ သႃႇ ၶႃႈတေဢွၵ်ႇၵႃႇ သႃႇ ၵႃႇလဝႃႇ မူပ်ႉၵူမ်ႈၵႂၢမ်းငွမ်း ႁွမ်တႆးတိၼ်တႆးမိုဝ်း ၶႃႈယွၼ်းယုၵ်ႉၶီႈ တၢင်ႇယွၼ်းဝႆႉဢွၼ်တၢင်း။ ၶႃႈ ယိၼ်းၸူမ်းၶႃႈ။ သင်ဝႃႈမိူဝ်ႈၼႆႉ ယိင်းဢွၼ်ႇၶႃႈ ဝႆႈသဵင်သင်ၶႃႈ သင်ၶႃႈ ဢသႃႇရိယႃႇ ပေႃႈဢိၵ်ႇမႄႈၸဝ်ႈ ဝၼ်းၼႆႉၼၢင်းၶႃႈ ယွၼ်းၵၼ်တေႃႇၸဝ်ႈလၢႆတၢင်း။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ လုၵ်ႈၶႃႈၼၢင်း ၶႃႈၼွင်ႉၶႃႈၼၢင်းၵေႃႈ ယွၼ်းၵၼ်တေႃႇၼမေႃးဝႆႉဢေႃႈၶႃႈ။ မိူဝ်ႈၽႃႇၼၢင်းၶႃႈ ယူႇၵႃႈပဵင်းၵၢၼ်ႁဵဝ်ႈႁွမ်မႃး မိူဝ်ႈၽႃႇသႅင်ၶႃႈ ယွၼ်းယူႇပဵင်းၵၢၼ်ႁဵဝ်ႈႁွမ် ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈမိူဝ်ႈၼႆႉ ၶႃႈၵေႃႈဝႃႈယဝ်ႉ သၢမ်တွၼ်ႈ သၢမ်မုၼ်ထိင်းၵႂၢႆး တူၺ်းၵိၼ်သၢမ်လင် ၵူႈၶိင်းဢႃႈၶႃႈ။ ဢေႃႈ တပႄးႁၼ်တႃမႆႈ ၽၵ်းၵၢၼ်လဵင်ႉဢိူၺ်း။ သင်ဝႃႈမိူဝ်ႈၼႆႉ သႅင်ၼုမ်ႇမႃးၶႃႈ ၵႂႃႇဝႃႈႁွတ်ႈပၢင်ထိင်းဢႃႈ ယိင်းဢွၼ်ႇၶႃႈ ၵႂႃႇႁွတ်ႈပၢင်ထိင်းဢႃႈ သင်ဝႃႈၽုင်တၶူးၸဝ်ႈ ၵႂႃႇမႃးၵုမ်ႇထိင်း ၶႃႈယိင်းဢဝ်ပိူၼ်ႈသတ်းသႅင် တေႃႇထိုင်ၼႃႈမိူင်းလႄႈ။ ၶႃႈ ယိၼ်းၸူမ်းၶႃႈ။ သင်ဝႃႈမိူဝ်ႈၼႆႉ သႅင်ဢွၼ်ႇၶႃႈၵေႃႈ 10 ပီၵေႃႈ ဢမ်ႇယမ်သူၸဝ်ႈ 9 ပီၵေႃႈ ဢမ်ႇယမ်သူပွင် မိူဝ်ႈၼႆႉ ၶဝ်ပဵၼ်ဝၼ်းတႃႇမျၢတ်ႈၺၢၼ်ႇၶႂၢင် သႅင်ဢွၼ်ႇၶႃႈ ၸင်ႇလႆႈပွင်ႁွတ်ႈ သႅင်ဢွၼ်ႇၶႃႈ လႆႈမီးသိုၵ်းၽွတ်ႈၶႅဝ်ၼွင် မႂ်ႇၽၵ်းၵၢၼ်ၼေႃႈ။ ယႃႇမႃးမိူဝ်ႈၽွင်း တေႃႈလဵဝ်ၼႆႉၸဝ်ႈ ဢေႃႈ ယိင်းၶႃႈ ၽႅဝ်ၶဝ်ႈမႃး တီႈၼႆႈ ၵႄႈပွႆးၵႄႈလမ်း ၶႃႈမႃးႁွင်ႉၵႂၢမ်းမူၼ်ႈၵႂၢမ်းမႃးပျေႃႇ ၼၢင်းၶႃႈယွၼ်းသေႃး ၼႄပီႈၼႄၼွင်ႉ ႁဵတ်းတီႈတွင်ႉမၢႆ ပေႃးဝႃႈၼၢင်းၽၢတ်ႇ သူၸဝ်ႈမိူဝ်းၵေႃႈ ႁဵတ်းတီႈသေလၢႆၶႃႈၼႃႈ။ သင်ဝႃႈမိူဝ်ႈၼႆႉ ၶႃႈၵေႃႈယွၼ်းဝႆႈသႃ ၵမ်းတီႈၸဝ်ႈပႆၼမ်ႉတီႈၵိၼ် ၼၢင်းၶႃႈဝႆႈၸဵမ်ၸဝ်ႈပႆလိၼ်တီႈယူႇ ၵိၵ်ႉၸဵမ်ၸဝ်ႈပူႇၸဝ်ႈၼၢႆး ၸဝ်ႈယိင်းၸဝ်ႈၸၢႆး ႁၵ်ႉၶႂ်ႈဢွၼ်ႇၸွင်ႇယႂ်ႇ ၼၢင်းၶႃႈယွၼ်းၵႃႇလဝႃႇ မူပ်ႉၵူမ်ႈဝၢင်းႁူဝ်။ ပူၼ်ႉၼႅၼ်ႈၼႃႇ ဢေႃႈ ၶမ်ႈၶိုၼ်းၼႆႉ ၼၢင်းၶႃႈ မီးၶေႃႈၵႂၢမ်း သႃႇပႃႇလႅမ်ၵႃႈ ၼႄပီႈၼႄၼွင်ႉသေ ၸွႆႈႁႅမ်ၵၼ်ၼႃႇ ၼၢင်းၶႃႈသူပၼ်ၼႃႇ ၶမ်ႈၼႆႉ ၶမ်ႈၼႆႉၼႃႇ။ သင်ဝႃႈမိူဝ်ႈၼႆႉ ၶႃႈၵေႃႈယွၼ်းပၢင်ပႃး ၸဵမ်မၼ်းပႃးတႆးၼၵႃး ပၼ်ၼႆၶုၼ်သိၵ်ႈၺႃႇသႃႇပႆသၢမ်ႁေႃ မိူဝ်ႈၼႆႉမႃးၸွႆႈၼၢင်းမေႃတူၺ်းပွႆး မိူဝ်ႈၼႆႉၶႅၼ်းတေႃႈၵႃႈၽႅဝ်လွႆးလွႆး ၶႃႈၼေႃႈ ၶမ်းၸဝ်ႈၵမ်ႇၵႃႈမီးမုၼ်ၼႄႇ ၶမ်းၸဝ်ႈၵမ်ႇၵႃႈမီးမုၼ်ၼႄႇ။ ၶႃႈ ယိၼ်းၸူမ်းၶႃႈ။ မိူဝ်ႈၼႆႉ လိၼ်ၸိင်ႇသႅင်ၼေႃႇမႃႇၶႃႈ ယွၼ်းၽိတ်ႈပၢင်း ပေႃႈမႄႈမႃႇတႃႇ ၵုင်ႇယႂ်ႇၼႃႇသေ လုၵ်ႈၵိုၼ်းၼႃႇၵုၼ်ၼႃႇ မုၼ်တၶေႃး ပေႃႈမႄႈၸွမ်းၵုမ်ႇထီး ၶႃႈလုၵ်ႈယိင်း သဝ်းႁဵတ်းပျေႃႇပၢင်ပွႆး ၶမ်ႈၼႆႉပၢင်ပွႆး။ ၶႃႈ ယိၼ်းၸူမ်းၶႃႈ။ သင်ဝႃႈမိူဝ်ႈၼႆႉ သႅင်ၼုမ်ႇၶႃႈ တေလၢတ်ႈၵႂႃႇ ၶႃႈတေလၢတ်ႈၵႂႃႇ သီၶျၢင်ႇသီၶျႃႇ ၵၼ်ယႃႇယိင်းဢွၼ်ႇၶႃႈ ဢၼ်ၼႆႉၼၢင်းၶႃႈ တေလၢတ်ႈလွင်ႈ မႅင်ႇသေႃးႁၢမ်ႈလွႆးလွႆး။ ပွႆးၸဝ်ႈပၢင်ႇၼႆႉ ပွႆးၸဝ်ႈပၢင်ႇၼႆႉ ပဵၼ်ဝႆႉပွႆးသၵ်းၵွင် ၵေႃႈၼေႃႈ ၸဝ်ႈလွင်ႈ ၸဝ်ႈၽုတ်ႉၼႃႇပေႃႈ ဝၼ်းၼႆႉ ၼၢင်းၶႃႈမႃးမုၼ်မႃးပျေႃႇ ပွႆးလုၵ်ႈမွင်းၵွင် ၼၢင်းၶႃႈမႃးမုၼ်မႃးပျေႃႇ ပွႆးလုၵ်ႈမွင်းၵွင် ၼႆဢေႃႈ ၼႆဢေႃႈ။ သင်ဝႃႈၼႆၵေႃႈ တူၺ်းၵႂႃႇၶႃႈလူး မိူဝ်ႈၼႆႉ ၶႃႈၵေႃႈဝႆႈၸိုင် ပထမသေယႃႇ တုတိယသေယႃႇ တတိယသေယႃႇ ၵျႃႇသေယႃႇ မိၼ်သေယႃႇ ၸဝ်ႈပဵၼ်ၸဝ်ႈ တင်းသဵင်ႈၶႅင် တၼေႃးၵႃႈ ႁွတ်ႈၶဝ်ႈတွၵ်ႇပွင်ႇ ၽႅဝ်တီႈၼႂ်းမုၵ်ႉၸုမ်း ၵေႃႈဢဝ်မႃးၸွႆႈၼၢင်းမေႃ။ ဝၼ်းၼႆႉ ၶႅၼ်းတေႃႈ မႃးၸွႆႈထွၵ်ႇၵုမ်ႇထီး လုၵ်ႈယိင်းလုၵ်ႈၸၢႆး ၵေႃႈၼေႃႈ ႁတ်းထႆး သၢပ်ႇၽိတ်း ပိုတ်ႇတူၺ်း ႁႂ်ႈပေႃးလႆႈမီးသတၢင်ႇ ၼမ်ႉမႄႈယႂ်ႇႁွမ် မႆႈႁွႆႁွႆ။ သင်ဝႃႈၶမ်ႈၼႆႉ ႁဝ်းၶႃႈ ဢွၼ်ၵၼ်မူၼ်ႈမူၼ်ႈသႃႇသႃႇ ပီႈၼွင်ႉၸိူဝ်းၼႆႉ ယႃႇၼႅတ်ႈမိူဝ်းၵႂႃႇၶႃႈၼႃႈၸဝ်ႈ၊ ယႃႇၼႅတ်ႈမိူဝ်းၵႂႃႇၶႃႈၼႃႈၸဝ်ႈ။ ဢၼ်ၸႃႉၸိူဝ်းလႆႈမႃး ၸွႆႈဢဵၼ်ၸွႆႈႁႅင်း ပႆႇမွင်ႇ ဢႃႇ မျေႃႇလွမ်တူၺ်းၼႆၼႃႇ လွမ်တူၺ်း။